ၸင်ႇဝႃႈ ၺႃႇတိပီႈၼွင်ႉ တင်းသဵင်ႈ ၽယႃးသမ်ႉၸူမ်းၶွႆႈၼႆႉၼႃႇ မိူၼ်ယိင်းတႆး ၽလင်ဢုမ်ႇ ၸွင်ႇဝႃႈ ဢဝ်မေးၼၢမ်ႇပၢတ်ႈၼိုင်ႈၼႆၵေႃႈ ၸိုင်သမ်ႉဢဝ်ဢလၢင်းသုမ်း ၼၢမ်ႇပၢတ်ႈသွင်ၵေႃႈ မိူဝ်ႈလႂ်ပွႆးပႆႇပဵၼ်ၵေႃႈ မၼ်းလႆႈႁႃၶႂ်ႈၼွၼ်းသုမ်း မေးၼၢမ်ႇပၢတ်ႈသၢမ်တႄႉ ၵွၼ်ႇၵႂႃႇၵႃႉ ဢမ်ႇဢွင်ႇမၼ်းၵႅဝ်ႈ ဢလၢင်းသုမ်းၸွမ်း ၵွပ်ႈမေႃႈၵူတ်း မေႃႈလိင်ႈ မေႃႈလိူမ်ႈထၢင်ႇၵၼ်ၼေႃႈ။ ၸွင်ႇဝႃႈ ၼၢမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ႈပဵၼ်မႄႈၵၢင်းၵႆႇႁူဝ်ႉ ၼၢမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ မႄႈၼၢမ်ႇပၢတ်ႈသၢမ် သမ်ႉၶဝ်ႈပဵၼ်မႄႈယိင်းမၵ်းၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၼ်ႇ သုတ်းၼႂ်းသၼ်ႇၼႂ်းၼႆႉ ၸမ်ပႂ်ႉတွင်းထွမ်ႇသေၵမ်း။ ၸွင်ႇဝႃႈ မႄႈၼၢမ်ႇပၢတ်ႈၼိုင်ႈၼႆႉ မႄႈၵၢင်းၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ႇပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ႇပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်းဢၵႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼႆႉမႂ်း ၽၵ်းၵၢတ်ႇမႃးဢိတ်း ၸိူင်ႉၼႆယူႇ တႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ၽႃႈပႅတ်ႈမႃးၵေႃႈ ၵႃႈတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ႇၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၵွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆး သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵွင်ၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးၶၼ် ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝႆႉ ဝႆႉႁိမ်းၽႃႈ ၽိူဝ်ႇထိုင်ၽလင်ႇ ပိတ်ႉထႃႇမႁႃႇၶိၼ်ႇ ႁူဝ်ၼႆႉလႄႈ လႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၸွၵ်းၶၢမ်ႈပႃႈဢႅဝ်ႁႃးပႅတ်ႈ ၵမ်းလဵဝ်လူင်။ ၸွင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ တၢၼ်ႇၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႇ ပုမ်ပွင်းလႄး ၽိတ်းလႄးၵိူဝ် ၸွၵ်းလဵတ်းၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃး သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်းလႄႈ ၵႃႈၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸွင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈ တၢပ်ႈလူႇလၢတ်ႈၶႃႈယဝ်ႉၼေႃႈ ၵႅၼ်ႇၸၢၼ်ႇတွၼ်းၶွၼ်ႇၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢၼႃႇထဝ်ႈသၢင်ႇတဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႈလၢတ်ႈလႃးလႃး။ ၸွင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႈၺႃးဝႃႈ။ ၸွင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇၸူဝ်ႈဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ႈၵၼ်တေႃႇၸူဝ်ႈ၊ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၸွင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၢၼ်ႇဢူၼ်ႈၼူၼ်းၶႂၢင် ပီႈၼၢၼ်ႇဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပႆ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆးဢိူၺ်း ၼင်ႇၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်းမၢၼ်ႇမၢၼ်ႇ ၼႂ်းဝႃႇမိူင်းဢင်းၵိတ်ႉ ဝႃႈထၢမ်မေးမၼ်း ပိူင်ပုင်ပုၵ်ႉၵၽႃႇသႃႇ ၵူဝ်ဝွတ်ႈဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်းၼႃႇလိူဝ်ဢႃႈ။ ၸၢႆးၽႃႉလင်ဢိူဝ်ႈ မႃးလူႇယႃႈတယႃႇၶႄႇ သမ်ႉမႃးၼႆဢိူဝ်ႈၼႆဝႃႈ။ တွင်းထွမ်ႇတီႈၶမ်းပၼ်တႃႇ မၼ်းဢူဝ်ႈလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉ ႁႃႈတေႃႇမၢၵ်ႇမၼ်း ႁႂ်ႈၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်း ဝႃႈၸွင်ႇဝႃႈ ႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃးၼႆ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႂ်းၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇၵေႃႉႁၢၼ် သၢမ်ၵေႃႉတဵၵ်း သွင်ၵေႃႉဢဵတ်းၸွမ်းလင် ၵေႃႉၼိုင်ႈႁၼ်သင် လူမ်းလုၵ်း လူမ်းလုၵ်း ၸၢႆးဢိူၺ်း ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်လီတၼ်း ၵွင်ႈလဝ်းလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇ ငူးၶၢႆးသူး သတႅၼ်းပလႅၼ်း မွၵ်ႇပၢၵ်ႇၽိူၵ်ႇ ၶႄႇတႅမ်ႇတႂ်ႈၼင်ႇၵဝ်ႇလူင်ၸဝ်ႈဝႃႈ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႈ ၵွၼ်ႇဝႃႈ လူဝ်ႇလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်းဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၶဵတ်ႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈ တႅမ်ႈမၼ်းသႅင် ၼွင်ႉယိင်းပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸွင်ႇဝႃႈၼႆၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇၸဝ်ႈၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ဝတ်ႉမိူင်းၽီ၊ ပေႃးဢၵုသူဝ်ႇၸဝ်ႈၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်းလုၵ်ႉလူမ်းလုၵ်ႉတႄႉ မဵဝ်းတၼ်ႇၼႃႇယႃႇၵႃႉဝႃႈ လူဝ်ႇၶျႃႉတႄႉ ထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ ၼႆႉ သီႇတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇၼႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇၸဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင်ဢိူၺ်း လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူဝ်ႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇ ပႂ်ႉသူပ်းထၢၼ်ႇ ပူၵ်းၵူင်ႇ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငၢၼ်းၼႆႉ မဵဝ်းၽယွင်ႇတႃႉၶႃလၢႆး ၽယွင်ႇၽႃႉလင်ၼႆႉ မၼ်းၵႃႈၼႃႇၼႃႇ ပေႃးၵႂႃႇတႃႉသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တွင်းဝႃႈ ပေႃးၵႂႃႇတႃႉသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ႇၼႆႉ ပေႃးၵႂႃႇတႃႉသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ လႆႈၸႂ်ၼႆႉ ဝၼ်းၵၢတ်ႇႁုင်ၼမ်ဝႆႉ။ လွတ်ႈသၢမ်ၶၢတ်ႇ ၸၢႆႇၵၢတ်ႇႁႂ်ႈတူၺ်းငိုၼ်း ပေႃးၶႂ်ႈႁူႉသိုၵ်းပိုၼ်း ႁႂ်ႈႁဵၼ်းလႃႇၸဝၢင်း ၵႃႈၸႂ်ထၢင်ႇ ယႃႇၼပ်ႉတေႃႇလၢတ်ႈ ၸွတ်ႇလၢတ်ႈၸေႈ ႁၵ်ႉလုၵ်ႈႁၵ်ႉမေး ယႃႇပေႁၵ်ႉပႃႈၼႃႈ ၵႂႃႇၼႃႈႁႂ်ႈဝၢႆႇလင် ၶူဝ်းသင်တူၵ်းၶိုၼ်ႈလႆႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပိုၼ်ၽႄႈ ပျႃးၼီႈပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း ၶႅၼ်းတေႃႈလႆႈ ၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ ၸွမ်းၵၼ်သေလႄႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ႁႂ်ႈလီ ႁႂ်ႈၵျႃႉ ႁႂ်ႈလီသေဢွၼ်တၢင်းသေၵဝ်ႇသေလႄႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဝ်ႈလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၽွၼ်းလီ ဢၼ်ဝႃႈၼၼ်ႉၵေႃႈ မျႃႉထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ၼွၼ်းလပ်းၵေႃႈ ႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼင်ႇဢလူဝ်ႇၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ငွၵ်ႈၵွၼ်ႇၵီႈ ၶိင်ႇမိူဝ်ႈမူၺ်ၽွင် ၽူင်းတူၵ်းမႃး ပီႈတင်းၼွင်ႉ လႆႈၸေႃႇမူၼ်ႈသိူဝ်းမႃးဝၼ်းၼၼ်ႉ ဢမ်ႇၸၢင်ႈလိုမ်း ၵႂႃႇတီႈလႂ်ၵေႃႈ ၸုင်မိုဝ်းၵၼ် ပီႈၸၢႆးဢိူၺ်း ဝူၼ်ႉတေႃႇၶွပ်ႈၶိုၼ်းဝၼ်းႁၵ်ႉၵၼ် မွၵ်ႇၵွၼ်ႇၵေႃႈ ပီႈမႃးယဝ်ႉ ႁၼ်ပီႈ ပီႈၸၢႆးၼႆႉ ဢမ်ႇၸၢင်ႈမူၼ်ႈသိူဝ်း ပီႈၸၢႆးဢိူၺ်း ပၢႆႈၵႂႃႇၵႆၼၢင်းၼွင်ႉယဝ်ႉ ယႃႇပေပၢႆႈ ပေႃးၶိုၼ်းမႃးၸူးဢွင်ႇၵဝ်ႇလူး ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ။ ၶိင်ႇမိူဝ်ႈဝၼ်း ပီႈၸၢႆးႁဝ်း ပိၼ်ႇမွင်ၵွၼ်ႇပၼ် ၽၢႆႇၼႃႈ ပွၵ်ႈၵွၼ်ႇၵီႈ ၶိင်ႇမိူဝ်ႈမူၺ်ႉၽွင်းႁူင်းတူင်ႇမႃး ပီႈတၢင်းၼွင်ႉ လႆႈၸေႃႇမူၼ်ႈသိူဝ်းမႃးဝၼ်းၼၼ်ႉ ဢမ်ႇၸၢင်ႈလိုမ်း ၵႂႃႇတီႈလႂ်ၵေႃႈ ၸုင်မိုဝ်းၵၼ် ပီႈၸၢႆးဢိူၺ်း ဝူၼ်ႉတေႃႇၶွပ်ႈၶိုၼ်းဝၼ်းႁၵ်ႉၵၼ် မွၵ်ႇၵွၼ်ႇၵေႃႈ ပီႈမႃးယဝ်ႉ ဢမ်ႇႁၼ်ပီႈ ပီႈၸၢႆးၼႆႉ ဢမ်ႇၸၢင်ႈမူၼ်ႈသိူဝ်း ပီႈၸၢႆးဢိူၺ်း ပၢႆႈၵႂႃႇၵႆၼၢင်းၼွင်ႉယဝ်ႉႁိုဝ် ယႃႇပေပၢႆႈ ပွၵ်ႈၶိုၼ်းမႃးၸူးဢွင်ႇၵဝ်ႇလူး ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ။ ၶိင်ႇမိူဝ်ႈဝၼ်း ၸၢႆးႁဝ်းပိၼ်ႇမွၵ်ႇၵွၼ်ႇပၼ် ႁႂ်ႈၼၢင်းၼၼ်ႉၼွင်ႉဢမ်ႇၸၢင်ႈလိုမ်း ဝၼ်းႁၵ်ႉၵၼ် ၼမ်ႉတႃယမ်ယွတ်ႈၵွပ်ႈပီႈႁဝ်း သူလႄႈႁဝ်း ၵူႈၵေႃႉတႆးလႆႈၵႂႃႇမူၼ်ႈသိူဝ်း ပီႈၼႃးပွႆးၼွင်ႉဢမ်ႇၸၢင်ႈလိုမ်း ပွႆးဝၼ်းတႆး ၼိူဝ်သေၸၢႆးၼႆႉ ၼွင်ႉဢမ်ႇၸၢင်ႈၸွမ်းၽႂ် ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်းပႂ်ႉၸႂ်ယူႇဢိူဝ်ႈ ၸၢႆးဢိူၺ်း တူၼ်ႈမွၵ်ႇၵွၼ်ႇတႆး မွင်း မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်လမ်တူဝ်၊ ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွၼ်းမိုဝ်းၶိုဝ်း တၢင်ႇၵၢႆႇတၢင်ႇထီႇ ၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com လႄႈ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်သေလႄႈ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းလႅင်း တိၵ်ႉတွၵ်ႉၵေႃႈ ၸွမ်းတိတ်းတၢမ်းလႆႈၼေႃႈ တီႈဝႃႈ တိၵ်ႉတွၵ်ႉ ဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ႁဝ်းၶႃႈၸွႆႈၵၼ်မႃးထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽႃႇသႃႇၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ႁဝ်းၶႃႈၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆးသေလႄႈ သိုပ်ႇသၢၼ်တိုဝ်းၵမ် ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး လိၵ်ႈလၢႆးတႆးႁဝ်းၸွမ်းၵၼ် ဢမ်ႇဝႃႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉ ဢယေးယႂ်ႇၼႃႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၸဵမ်ဝၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ပေႃးႁဝ်းၶႃႈ ဢမ်ႇပွႆႇပလၢင်ႇပဵၼ် ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈ ၵွင်လင်ဝိၼ်ဝၢႆႇၼႃႈပႅတ်ႈ ၸိူဝ်ႉၶိူဝ်းတႆးႁဝ်းၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ယႂ်ႇယႂ်ႇၼမ်ၼမ်ၼေႃႈ။ မေႃလၢတ်ႈ မေႃဢုပ်ႇ မေႃလၢတ်ႈ မီးၸႂ်တၢင်းမဵတ်ႉတႃႇ မီးတၢင်းသဵတ်ႈၸႃႇ မဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ဢမ်ႇပေႉၵိၼ်ၵၼ် ဢမ်ႇသီႇၵေႇသေႇၼေႇ သမ်ႇမုၵ်ႉ ယႃႉတဝ်ႇၵဝ်း ငိတ်ႈမၢပ်ႇမႂ်ႇဢဝ်ၶွင်ၵၼ်သေလႄႈ မီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ယူႇလူၺ်ႈၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵႂၢမ်းပူႇႁဝ်းၼၢႆးႁဝ်း တီႈပိူၼ်ႈလႆႈတႅမ်ႈဝႆႉၼေႃႈ ပဵၼ်ၶေႃႈဝွၵ်းဝၢၵ်ႈ ၵႂၢမ်းၵပ်းယႃႉဝႆႉပၼ်ႁဝ်းဝႃႈ ၵႃလမ်ယႃႇႁႂ်ႈပႂ်ႉ ယႃႇႁႂ်ႈပႂ်ႉၸမ်ပုင်ႇႁၵ်ႉၶႃႈ ၽူႈလၵ်ႉၼႆႉ ၵူၼ်းၶီႈလၵ်ႉၶီႈၸူၼ်ၼႆႉၼေႃႈ ပီႈၼွင်ႉႁဝ်းၶႃႈ။ ၽူႈလၵ်ႉယႃႇႁႂ်ႈပႂ်ႉတိူၵ်ႈၶူဝ်းၶႃႈ ၵူၼ်းဢမ်ႇသိုဝ်ႈဢမ်ႇယူဝ်း ၼႆႉသမ်ႉၸၢင်ႈထၢင်ႇလဵၵ်ႉထိူမ်လူင်တေႃႇပိူၼ်ႈၶႃႈ။ ပႃႈၼႃႈပိူၼ်ႈ ယႃႇပေလၢတ်ႈၵႂၢမ်းၶႅဝ်း လၢတ်ႈၵႂၢမ်းၶႅဝ်းၵေႃႈ ထၢမ်ပၢတ်ႇထၢမ်ထိူဝ် ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ၵူၼ်းလၢတ်ႈၵႂၢမ်းၶႅဝ်း ပီႈၼွင်ႉႁဝ်းၶႃႈ။ မႅဝ်းၼၼ်ႉတႄႉ ဢမ်ႇထုၵ်ႇၸႂ်ၼူလႄႈၼႆၶႃႈၼေႃႈ။ ၵႆႇလူး ၵႆႇတႄႉ ဢမ်ႇထုၵ်ႇၸႂ်ႁဵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ မွင်ၵေႃႉၵေႃႈ ပေႃႈမႄႈၵျိူၵ်ႈ လုၵ်ႈလၢင်းၵျိူၵ်ႈ သြႃႇသမႃးၵျိူၵ်ႈ တၵႃႇၵျိူၵ်ႈ မၼ်းပဵၼ်လွင်ႈထမ်ႇမတႃႇၵူၺ်းၼႃႇဝႃႈ ၼႂ်းၵႄႈၵၢင်ၵမ်ႇၽႃႇ ပေႃးမီးတင်းသဵတ်ႈၸႃႇတြႃး မဵတ်ႉတႃႇတြႃး ယူႇလူၺ်ႈၵၼ်ယဝ်ႉ တၵ်းတေယူႇလႆႈ မိူၼ်ၼင်ႇပုင်ႇတႅၵ်ႇ ပုတ်ႉထၵေႃးတမ ၽြႃးၸဝ်ႈႁဝ်းၶႃႈ လႆႈဢဝ်မွၵ်ႇမူဝ်သီႇလူင် မႃးပဵၼ်တီႈပဵၼ်ပုင်ႇတႅၵ်ႇပၢၼ်ပဵၼ်ၵူၼ်း မၼ်းတၵ်းတေလႆႈပႅၵ်ႇပိူင်ႈၵၼ်ၵႂႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွၵ်ႇမူဝ်တီႈပူၼ်ႉၼမ်ႉမႃး ဢူဝ်ႈ မီးၽႂ်လႆႈသင်ႇလႆႈသွၼ်ၶႃႈ ပေႃးပဵၼ်ၵူၼ်းၼေႃႈ ၺႃးဢၢႆလႅတ်ႇ ယဝ်ႉၵေႃႈ မၼ်းၵေႃႈတေၶီႇၵႂႃႇၵေႃႉလဵဝ်မၼ်းၵူၺ်း ပီႈၼွင်ႉႁဝ်းၶႃႈၼေႃႈ။ မွၵ်ႇမူဝ်တီႈယူႇတႂ်ႈၼမ်ႉ မွၵ်ႇမူဝ်တီႈယူႇၼိူဝ်လိၼ် မွၵ်ႇမူဝ်တီႈယူႇၼႂ်းၵူမ်ႇၼႂ်းဢုင် ပေႃးယူႇၼႂ်းၵူမ်ႇၼႂ်းဢုင်ၵေႃႈ မိူၼ်ၼင်ႇၵူၼ်းတီႈပိူၼ်ႈတိုၵ်းတိုဝ်ႉတၼ် ဝႃႈယၢၵ်ႈဝႃႈယၢပ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မွၵ်ႇမူဝ်သီႇလူင် တီႈပုတ်ႉထၵေႃးတမၽြႃး လႆႈဢဝ်ပဵၼ်ပုင်ႇတႅၵ်ႇပၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ် ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆးၵေႃႈ လူဝ်ႇယုၵ်ႉယွင်ႈဢဝ် မွၵ်ႇမူဝ်သီႇလူင် မႃးပဵၼ်တီႈပုင်ႇတႅၵ်ႇသေလႄႈ ဢမ်ႇၸႂ်ႈလႄႈဝႃႈ မွၵ်ႇမူဝ်ၵူႈလူင်လူင် တီႈမၼ်းၵီႈၶိုၼ်ႈမႃး တေလႆႈၽဵင်ႇပဵင်းၵၼ်တင်းသဵင်ႈ ဢမ်ႇၸႂ်ႈၶႃႈ။ မွၵ်ႇမူဝ်မွင်လူင် တမ်ႈပႆႇလႆႈဢွၵ်ႇၶီႈၵူမ်ႈမႃး ၵေႃႈၺႃးတဝ်ႇၺႃးသတ်းၼႂ်းၼမ်ႉ ၺႃးပႃၵိၼ်ပႅတ်ႈၼၼ်ႉၼႃႇ။ မိူၼ်ၼင်ႇၵူၼ်းႁဝ်းၼႆႉ မွင်ၵေႃႉတမ်ႈပႆႇတၼ်းယႂ်ႇ တမ်ႈပႆႇလႆႈႁဵၼ်းႁူႉ တမ်ႈပႆႇႁူႉဢယႃႇၸႃႇပၢၼ်ပဵၼ်ၵူၼ်း လႆႈလူႉႁၢႆတၢႆပႅတ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပုင်ႇတႅၵ်ႇမၼ်းမိူၼ်ၼင်ႇၵူၼ်းႁဝ်း မွင်ၵေႃႉတိုဝ်ႉတၼ်းၼႃႇ လၢတ်ႈၽၢႆႇသၢႆႉဢွၵ်ႇၽၢႆႇၶႂႃ လၢတ်ႈၽၢႆႇၶႂႃဢွၵ်ႇၽၢႆႇသၢႆႉ ပိူၼ်ႈဝႃႈယႃႇႁဵတ်းႁဵတ်း ပိူၼ်ႈဝႃႈယႃႇၵႂႃႇၵႂႃႇ ပိူၼ်ႈႁႂ်ႈၵႂႃႇ ဢမ်ႇၵႂႃႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ တီႈလႆႈယုၵ်ႉ တီႈတႅၵ်ႇတီႈတူၺ်းၼင်ႇၼႆၶိုၼ်ႈမႃးၵေႃႈ ၼွင်ႉတႃႉမႄႈၸႂ်ၸွမ်း ၼုမ်ႇႁၢႆႉၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး တိူဝ်ႉၸိူဝ်ႉၸႃႉ တိုၵ်ႉပဵၼ်မၢဝ်ႇပဵၼ်သၢဝ်ယူႇၼေႃႈ။ ဢမ်ႇပႆႇႁူႉဝႃႈ ၼမ်ႉၵတ်းၼမ်ႉမႆႈပဵၼ်ၼင်ႇႁိုဝ် ၼႂ်းပၢၼ်ၵူၼ်းလေႃးၵ တေယူႇၵႂႃႇၵိၼ်ၵႂႃႇၼင်ႇႁိုဝ်သေလႄႈ ၵွပ်ႈပိူဝ်ႈဝႃႈ ပွႆးလၢမ်းမၼ်းတေၵိုၼ်းဝဵင်းၵဵင်းမႆႇၼေႃႈ။ လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ၽႂ်မီးလုၵ်ႈၽႂ်မီးလၢၼ်ၵေႃႈ ၸွႆႈၵၼ်သင်ႇသွၼ်သုင်ႇမႃႉ ဢေႃးဝႃႇတ လူလွမ်လုမ်းလႃး ၵႂႃႇၵၢင်ၶမ်ႈၵၢင်ၶိုၼ်းၵေႃႈ ၼင်ႇႁိုဝ်တေဢမ်ႇလႆႈပၼ် ၵႂႃႇပၼ်တၢင်းၶီတၢင်းလိူတ်ႈတၢင်းမႆႈ ၶွင်ၵူၼ်းၼႂ်းမိူင်းၶူင်းၵၢင်ၼေႃႈ။ ၸွႆႈၵၼ်ဢေႃးဝႃႇတ လုၵ်ႈလၢင်းလုၵ်ႈလၢၼ် လုၵ်ႈတေၵႂႃႇလၢႆမူင်းလုၵ်ႈ တေမႃးလၢႆမူင်းလႃႇလုၵ်ႈ ဢုပ်ႇဢူဝ်းလုၵ်ႈလၢင်းလီလီၼေႃႈ။ ၵႂႃႇၵႂႃႇမႃးမႃးၵေႃႈ ၸွမ်းလူတ်ႉလႃးၵႃးၶီႇၵေႃႈ တူၺ်းႁႂ်ႈလီလီၼႃႇလုၵ်ႈၼႃႈ။ ၵႂႃႇလွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ယႃႇပေၵႂႃႇမိူၵ်ႈၵႂႃႇလိူင်ႇ ၵႂႃႇတူၺ်းၵေႃႈတူၺ်းပဵၼ်တၢင်းႁၢင်ႈလီ လွင်ႈပိူၼ်ႈႁၢင်ႈၶိူင်ႈ ပျႃးၼႄပၼ်ၵၼ်ၼႂ်းၵမ်ႇၽႃႇ ၵႂႃႇတူၺ်းတၢင်းႁၢင်ႈလီ လွင်ႈပိူၼ်ႈပျႃးၼႄပိင်ႇၺႃႇၺၢၼ်ႇ ပိူၼ်ႈႁၢင်ႈၶိူင်ႈဢီႈႁၢင်ႈႁၢင်ႈလီၼေႃႈ။ ပိူၼ်ႈဢဝ်မႃးလဵပ်ႈႁဵၼ်း ပိူၼ်ႈၸပ်းတၢင်းမိုတ်ႈၵိုဝ်းၵၼ်ၼေႃႈ တၢင်းႁၢင်ႈလီပွႆးလိူၼ် 12 မူၼ်းၼႆႉ ႁႂ်ႈႁဝ်းလႆႈပိင်ႇၺႃႇၺၢၼ်ႇ ဢမ်ႇၸႂ်ႈလႄႈဝႃႈၵႂႃႇယဝ်ႉ ဢူဝ်ႈ ၵႂႃႇႁႆႇမၢၵ်ႇတႃမိုဝ်းၵၼ်ဝႃႈ ၵႂႃႇလမ်းၽၼ်းလမ်းတႅင်းလမ်းယိုဝ်းၵၼ်ဝႃႈ ဢူဝ်ႈ မီးလွင်ႈမၢပ်ႇလွင်ႈမႂ်ဝႃႈ ၶိုၼ်ႈႁိူၼ်းပူႇၵႄႇပူႇၵၢင်ႉဝႃႈ ၺႃးပလိၵ်ႈၺွပ်းၵႂႃႇဝႃႈ ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၶႃႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး လွင်ႈၼူၽႆးလွင်ႈမၢၵ်ႇတႅၵ်ႇၼႆႉၵေႃႈ ႁၼ်ဢယေးယႂ်ႇၼႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ် ၶွင်ၽႂ်ၶွင်မၼ်းၼေႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၸိူဝ်းၸႃႉဢမ်ႇလႆႈယူႇပႃႈတႂ်ႈႁူမ်ႈငဝ်းပေႃႈမႄႈ ပဵၼ်မၢဝ်ႇပဵၼ်သၢဝ်ယူႇၵေႃႉလဵဝ် မီးၸူႉႁၵ်ႉၵေႃႉတမ်းၸႂ် ပဵၼ်ၽူဝ်ပဵၼ်မေးၵၼ်ၵေႃႈ မီးတၢင်းၽၢင်ႉသတိၵၼ်သေလႄႈ ၶျႃႉပၵ်းပိူင်ယိူင်းမၢႆဝႃႈ ၵႂႃႇၼႂ်းၵႄႈၵၢင်ၵူၼ်းၼမ်ၵေႃႈ ဢမ်ႇၸႂ်ႈလႆႈဝႃႈ ၵႂႃႇၵိၼ်သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃႈယႃႈ မဝ်းၶိတ်းႁူဝ်ၶိတ်းႁၢင် ဢမ်ႇႁူႉပၢၼ်ပဵၼ်ၵူၼ်း ၵေႃႈလီဢၢႆပိူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၼႆႉ ၶိူဝ်းလဵဝ်ၵၼ်ၼႆႉ ၵေႃႈလီဢၢႆတၢင်ႇယွၼ်ႉ ၵွပ်ႈပိူဝ်ႈတၢင်းမိူၵ်ႈလိူင်ႈၶွင်ႁဝ်း။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလႆႈပဵၼ်သေလႄႈ ၶႅၼ်းတေႃႈႁႂ်ႈပိူၼ်ႈ ယႃႇပေလႆႈသႄႉၼႄ တေႃႇၸိူဝ်ႉၶိူဝ်းႁဝ်း တေႃႇပၢၼ်ပဵၼ်ၵူၼ်းႁဝ်း ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇဝႃႈ ပၢင်ပွႆးၵူၼ်းၵိုၼ်းၼႆႉၼေႃႈ ၵဝ်တေၵႃႉတေၶၢႆႁၢင်ႈၼေႃႈ ၼင်ႇႁိုဝ်ငိုၼ်းၸွႆႈတေပဵၼ်ငိုၼ်းၵူမ်ႈ ငိုၼ်းၵူမ်ႈတေလႆႈပဵၼ်ငိုၼ်းႁဵင်ငိုၼ်းသွင်ၵႂႃႇၼႃႇ။ ၵေႃႈၶိုင်ပွင်ၶႃႈ လုၵ်ႈလၢၼ်ပီႈၼွင်ႉတႆးၵေႃႈ မီးၵႃႇယတူဝ်ၶိင်း တင်းယိင်းလႄႈၸၢႆး မီးမၢၵ်ႇဢွၵ်းဢေႃ မီးပိင်ႇၺႃႇၺၢၼ်ႇ မိူၼ်ၼင်ႇပိူၼ်ႈလူးၼေႃႈ ပၼ်ဢဵၼ်ပၼ်ႁႅင်းၶႃႈ။ ၼုမ်ႇႁၢႆးၸၢႆးယိင်း ဢမ်ႇလႆႈသင်ႇဢမ်ႇလႆႈသွၼ်ၼေႃႈ ၼင်ႇႁိုဝ်ပိူၼ်ႈတေဢမ်ႇလႆႈသႄႉၼႄ ယႃႉတဝ်ႇၵဝ်ႇ ၼႄတေႃႇၸိူဝ်ႉၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ဢဵၼ်ပၼ်ႁႅင်းသေလႄႈ ၸွႆႈၵၼ်ပွင်ၵၢၼ်လီ ၵွင်းမူးၵုသူဝ်ႇ တၢင်းလီၸႃႉၸိူဝ်းၼႆႉ ႁဝ်းတၵ်းတေလႆႈၸၢမ်း ဢမ်ႇဝႃႈ ၸၢတ်ႈၼႆႉၸၢတ်ႈၼႃႈၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉဢေႃႈ ၸူမ်းသိူဝ်းၸွမ်းၸိူဝ်ႉၸၢတ်ႈ လႆႈပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ဢဝ်မႃးၽႆးၸပ်းတိၼ်တႆႈ မိူဝ်ႈၼႆႉၼေႃႈ။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇဝႃႈ ၸႃႉၸိူဝ်းၼႆႉ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ ဝၼ်းမိူဝ်ႈၼႆႉ ပဵၼ်ပုတ်ႉတႁူး ဝၼ်းပုတ်ႉ ထီႉ 22 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 12 မႂ်ႇ ၶိုၼ်ႈ 10 ၶမ်ႈ ဝၼ်းမိူဝ်ႈၼႆႉဢေႃႈ ဢေႃႈၼေႃႈ။ ယဝ်ႉလိူၼ် 12 မူၼ်း တေပဵၼ်လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ တေၵႂႃႇမူၼ်း ၼႂ်းဝၼ်းတၼင်းလႃး ဝၼ်းၸၼ် ထီႉ 27 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမႅတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ပုတ်ႉတႁူး ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလဵၵ်ႉၵၼ်ႁဵတ်းႁႅၵ်ႈ ၵဵဝ်ႇလူၺ်ႈလွင်ႈ ဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ပိူၼ်ႈလႄႇၵၼ်ႁဵတ်းၼေႃႈ။ မိူၼ်ၼင်ႇလိူၼ် 12 ၼႆႉ ၵၢၼ်ယုၵ်ႉယွင်ႈၶူးမေႃတႆး တေလဵင်ႉပၢၼ်ႉလဵင်ႉၽိုၼ် လႅၵ်ႈလၢႆႈပၢၼ်ႉၽိုၼ် ဝၼ်းမိူဝ်ႈၼႆႉ ဢမ်ႇလီႁဵတ်းၶႃႈ၊ မိူဝ်ႈၽုၵ်ႈ ၶႅမ်ႉလီၼႃႇၶႃႈၼေႃႈ။ ၸိူဝ်ႉၸႃႉ သြႃႇသမႃး တီႈလႆႈတွင်ႈထၢမ်ၵၼ်ၶဝ်ႈမႃး လႆႈသပ်းလႅင်းၼႄပၼ်ယဝ်ႉ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈယဝ်ႉ။ ၵူၺ်းၼႃႇဝႃႈ ၸိူဝ်ႉၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်ၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းၼေႃႈ၊ ဢမ်ႇလီတေၸႃႉ ပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး၊ ဢမ်ႇလီၵဵဝ်ႇၸႃး ႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃးၶႃႈ။ ပၢၼ်ပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵူၼ်းၼေႃႈ။ ဢမ်ႇလီတေၸႃႉ ႁပ်ႉလုၵ်ႈၵိၼ်ၸၢင်ႈ၊ ဢမ်ႇလီတေၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ။ ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉတေၶၢႆႉ မႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ်။ ဢူဝ်း လွင်ႈၵူၼ်းမိူဝ်ႈၼႆႉ ၶႅၼ်းတေႃႈငိူင်ႉဝႄႈၼေႃႈ၊ မၼ်းတေယႃႉတဝ်ႈၵဝ်း ႁဵတ်းႁႂ်ႈႁဝ်းလႆႈလူႉလႆႈသုမ်း တႅၵ်ႇယၢႆႈၵၼ်ၼေႃႈ။ ယဝ်ႉၵေႃႈ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈဝႆႉၶႃႈ၊ ဢမ်ႇပႆႇလီတေၸႃႉႁဵတ်းၼေႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၼႆလႄႈ မိူဝ်ႈၼႆႉ သိုဝ်ႉသတ်းလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ၶႅမ်ႉလီၼႃႇၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈၼႂ်းၶွၵ်ႈၼႂ်းလဝ်ႈပႃး တီႈလႆႈတေၸႃႉဢဝ်သတ်းလဵင်ႉ ၶဝ်ႈၶွၵ်ႈၶဝ်ႈလဝ်ႈၵၼ်ၼေႃႈ။ တၢင်းႁိူင်း ပိူင်းသႂ်ၽႃႉ တီႈသႅင်ၶီႈတူၵ်းသႂ်ႇၼင်ပၢတ်ႈႁူၵ်းဢေႃႈ၊ ႁူၵ်းပၼ်ႇၶိုၼ်ႈၶႃႈ။ ပၢႆပေႃး ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶီႈတူၵ်းသႂ်ႇၼင်ပၢတ်ႈ 26 ၼင်ပၢတ်ႈသထေး ၸိုဝ်ႈဝႃႈ ရႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဵတ်းႁႅၵ်ႈယဝ်ႉ တေလႆႈဢႃႇၼႃႇ ၼမ်ႉတွၼ်းၽွၼ်းလီ ၼမ်လိူင်ႇ မိူၼ်ၼင်ႇ ရႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း။ ၶႅမ်ႉလီၼႃႇ မိူဝ်ႈၼႆႉၼေႃႈ။ ယုၵ်ႉၶီႈတူၵ်းသႂ်ႇၼင်ပၢတ်ႈႁူၵ်း ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး တေပဵၼ်မင်ႇၵလႃႇ တႃႇၶပ်းၶူဝ်းၵုၼ်ႇမႂ်ႇ ၶၢႆႉတီႈယူႇတီႈၵိၼ်။ ၵၢၼ်ၶၢႆႉတီႈယူႇတီႈၵိၼ် ပေႃးဢမ်ႇလႆႈၵႂႃႇယူႇၸွမ်းၽႂ်ၶၢႆႉလႆႈ ပေႃးလႆႈၵႂႃႇယူႇၸွမ်းပေႃႈၸွမ်းမႄႈ ၸွမ်းယႃႇတိၵႃႇ ပေႃႈလဵင်ႉမႄႈလဵင်ႉၵေႃႈ ငိူင်ႉဝႄႈၼေႃႈ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ႇ လႆႈလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး ပဵၼ်ဝၼ်းဢႃႇၼႃႇယႂ်ႇ ၽူႈမီးဢႃႇၼႃႇ ၽူႈမီးဢမ်ႇၼၢတ်ႈ လွင်ႈဢုပ်ႉပိူင်ႇ ဢုပ်ႉပိူင်ႇၼႃႈႁိူၼ်း ဢုပ်ႉပိူင်ႇၼႃႈၵၢၼ် ဢုပ်ႉပိူင်ႇၼႃႈမိူင်း ဢုပ်ႉပိူင်ႇၼႃႈဝၢၼ်ႈ ၸႃႉၸိူဝ်းၼႆႉၼေႃႈ လီပုၵ်ႈၸေႃႇၵူဝ်းၵႂၢႆႇ ၼင်ႇႁိုဝ်တၢင်းဢုပ်ႉပိူင်ႇႁဝ်း ဢႃႇၼႃႇပိင်ႇၺႃႇၺၢၼ်ႇႁဝ်း တေႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းဢႃႇၼႃႇယႂ်ႇ။ ပေႃးဢႃႇၼႃႇႁဝ်းဢမ်ႇယႂ်ႇ ဝႃႇသၼႃႇႁဝ်းဢမ်ႇႁိူင်း ပႃႇရမီႇႁဝ်းဢမ်ႇပႆႇလႅင်းလီ ဢုပ်ႉပိူင်ႇဢၼ်လႂ်ၵေႃႈဢမ်ႇယူႇၶႃႈၼေႃႈ။ ဢုပ်ႉပိူင်ႇလုၵ်ႈလၢင်းၵေႃႈဢမ်ႇၶိုၼ်ႈယႂ်ႇ လုၵ်ႈလၢင်းတိုဝ်ႉတိုဝ်ႉတၼ်တၼ် ဝႃႈယၢၵ်ႈဝႃႈယၢပ်ႇ ပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထႁူဝ်ပဝ်ႈ ဢုပ်ႉပိူင်ႇၼႂ်းဝၢၼ်ႈ ၵေႃႈဢမ်ႇမီးၽႂ်ထွမ်ႇၵႂၢမ်း ဢမ်ႇမီးၽႂ်ႁူမ်ႈမိုဝ်း ၼၼ်ႉပိူၼ်ႈႁွင်ႉဝႃႈ ဢႃႇၼႃႇႁဝ်း မၼ်းပႆႇႁိူင်း။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႆႈမီး ဝၼ်းတီႈဢႃႇၼႃႇယႂ်ႇ ပဵၼ်ဝၼ်းလႂ်ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဝၼ်းဢႃႇၼႃႇယႂ်ႇ သူးတွင်းတိူင်ႇၶႃႈ ၼင်ႇႁိုဝ်ဢႃႇၼႃႇၵၢၼ်ဢုပ်ႉပိူင်ႇႁဝ်း ပႃႇရမီႇႁဝ်း တေႁိူင်းပိူင်းသႂ်ၼမ်လိူင်ႇၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူၶႅပ်းတိၼ်လႆႈလီဢေႃႈ။ သၢႆ ယဝ်ႉၵေႃႈ ပၢႆပေႃးၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၼႆႉၵေႃႈ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ႁႂ်ႈမၼ်းဢွၵ်ႇၶီႈဢွၵ်ႇမွၵ်ႇဢွၵ်ႇမၢၵ်ႇ ၵႂႃႇတၢင်းၼႃႈတိၵ်းတိၵ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမႄႈလဵင်ႉ လူဝ်ႇလူဝ်ႇ ပိူၼ်ႈႁဵတ်းႁိူၼ်းဢုတ်ႇႁိူၼ်းတႅၵ်ႇ ၶႅမ်ႉၼႃႇၶႃႈ ၸူမ်းၸွမ်းၶႃႈၼေႃႈ။ ယူႇၸွမ်းၵၼ် ယူႇၸွမ်းတေႃႇ ယူႇလီၵိၼ်ဝၢၼ်မၢၵ်ႈမီးသေလႄႈ လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈၵေႃႈႁႂ်ႈမီးလၢၼ် မီးၵေႃႈမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ႁိူၼ်းယေး ပိတ်ႉၸေးၼႃႈၵၢၼ် ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်သုင်းသွင်လၵ်းသွင် သြႃႇသမႃးၶူးဝႃး ၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၼႂ်းဝဵင်း ၵႂႃႇတီႈ ၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းၼေႃႈ ယူႇတီႈလုၵ်းတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလမ်းပုၼ်းဢေႃႈ ဝၼ်းထီႉ ဝၼ်းထႃႉ ဝၼ်းႁူင်ႇၶႃႈ ၵႂႃႇတီႈဝဵင်းလမ်းပုၼ်းၼေႃႈ။ ၼႂ်းဝဵင်းလမ်းပုၼ်း ၵႄႈၵၢင်ဝဵင်းလမ်းပုၼ်း တေမီးဝဵင်းၸဝ်ႈမႄႈၸႃႇမတေႇဝီႇ။ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းတႂ်ႈၵၢတ်ႇၼွင်လွၵ်ႇၼေႃႈ ၵႂႃႇပူႇၸေႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိပ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇမီးၶႃႈ ပီႈၼွင်ႉႁဝ်းၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ။ ၵႃႇထႃႇမီးတၢင်းတူဝ်တႅမ်ႈ မီးတၢင်းတူဝ်ၵျုၵ်ႈတူဝ်မုၼ်းသေလႄႈ သြႃႇသမႃး တီႈတေၵျုၵ်ႈတေမုၼ်းၵေႃႈ ဢမ်ႇၸႂ်ႈလႆႈဝႃႈ ၽႂ်လႂ်ၵေႃႈ တေၵျုၵ်ႈတေမုၼ်းလႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ လူင်းဢၢင်းၵေႃႈ ဢမ်ႇၸႂ်ႈဝႃႈ လႃႈလီႈလူင်းလႆႈ ၵူႈမိူဝ်ႈၵူႈဝၼ်း။ တေလႆႈလူင်းဢၢင်းဝၼ်းလႂ် တေလႆႈလူင်းတူဝ်ဢၼ်လႂ်ဢွၼ်တၢင်း တေလႆႈလူင်းတူဝ်ၵ တူဝ်ၶ တူဝ်င တေႃႇပေႃးထိုင်တူဝ်ဢ တေလႆႈလူင်းဢၼ်လႂ်ဢွၼ်တၢင်း တေလႆႈလူင်းတႅဝ်းပႃႈၼိူဝ် တႅဝ်းပႃႈလၢင်ႈ တႅဝ်းပႃႈတႂ်ႈ တႅဝ်းပႃႈၼိူဝ် ၼၼ်ႉလူး။ ဢၼ်ၼႆႉပဵၼ်တၢင်း ပၵ်းပိူင်ၵၢၼ်လူင်းဢၢင်းၵေႃႈ တေလႆႈမီးပၵ်းပိူင် ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၵျုၵ်ႈမုၼ်းၵေႃႈ ဢမ်ႇၸႂ်ႈလႆႈဝႃႈ ၵျုၵ်ႈမုၼ်းလႆႈၵူႈမိူဝ်ႈၵူႈဝၼ်း တေလႆႈၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ ၸင်ႇၵွႆႈၵျုၵ်ႈမုၼ်း ပဝ်ႇၵႃႇထႃႇသၢင်းၸႂ်။ မီးတင်းၵႃႇထႃႇတူဝ်တႅမ်ႈ မီးတင်းၵႃႇထႃႇတူဝ်ၵျုၵ်ႈတူဝ်မုၼ်း။ ပေႃးၸိူင်ႉၼင်ႇၼၼ် ၶႂ်ႈပူႇၸေႃႇၵူဝ်းၵွႆႇၶွင်တႄႉတႄႉၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်းပူႇၸေႃႇ ၶွင်တႄႉတႄႉ မႃးၵူဝ်းၵွႆႇတႆႈ ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ် ၼႃႈႁိူၼ်းတႃယေး ၼႃႈၵၢၼ်လဵဝ်ၵၼ် တေထုၵ်ႇမေႃပေႃးၵႂၢမ်း မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ်သေလႄႈ ဢဝ်တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ယူႇလူၺ်ႈၵၼ်သေလႄႈ ဢမ်ႇသိူင်ႇၵိၼ်သိမ်းၵိၼ် ဢမ်ႇမၢပ်ႇဢမ်ႇမႂ်း ဢမ်ႇငိတ်ႈဢဝ်ၶွင်ၵၼ်သေလႄႈ မီးတၢင်းသိုဝ်ႈယူဝ်း ပၢၼ်ပဵၼ်ၵူၼ်းၼၼ်ႉ ႁႂ်ႈမီးတၢင်းၶိုၼ်ႈယႂ်ႇသေလႄႈ မီးတၢင်းတဵတ်ႈယဵၼ် ၵတ်းယဵၼ်ၶိုၼ်ႈယႂ်ႇ မီးတၢင်းမၼ်ႈၵိုမ်း။ မၼ်ႈၵိုမ်းၵေႃႈ ပွင်ႇဝႃႈ တၢင်းႁဵတ်းမႃးႁႃလႆႈႁဝ်း ႁဝ်းႁဵတ်းမႃးႁႃလႆႈ ႁဝ်းၸႂ်ႉပိင်ႇၺႃႇၺၢၼ်ႇ ၸႂ်ႉဢဵၼ်ၸႂ်ႉႁႅင်း ႁိုဝ်လႆႈၶႂ်ႈယွႆႉႁဝ်း ႁဝ်းၵေႃႈသိူဝ်းၸႂ်ၶႃႈ။ ၵွပ်ႈပိူဝ်ႈသင် ႁဝ်းဢမ်ႇလႆႈမၢပ်ႇလႆႈမႂ် ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ်မႃးလူး။ ႁဝ်းလႆႈၸၢမ်ႇၸေႇၸိမ်ႇ ပိတ်ႉၸေးငိုၼ်းၶမ်းႁဝ်း တီႈႁဝ်းႁဵတ်းမႃးႁႃလႆႈ ၼၼ်ႉၶႃႈယဝ်ႉ။ ၵူၼ်းမီးတၢင်းသိုဝ်ႈယူဝ်း သိုဝ်ႈၵိၼ်မူတ်း ၵူတ်ႉၵိၼ်ႁိုင်ၼေႃႈ ပီႈၼွင်ႉႁဝ်းၶႃႈ။ ၵႂၢမ်းပူႇၵႂၢမ်းၼၢႆးႁဝ်း ပိူၼ်ႈလႆႈတႅမ်ႈဝႆႉပၼ်ယူႇတႃႇသေႇ တူၺ်းဢဝ်ၶႃႈလႄႈ။ ၵူၼ်းတီႈပိူၼ်ႈမီးတၢင်းသိုဝ်ႈယူဝ်း တေႃႇတူဝ်ၸဝ်ႈၵဝ်ႇ ပိူၼ်ႈၵေႃႈဢမ်ႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပိူၼ်ႈၵေႃႈဢမ်ႇပဵၼ်ယေႃးၵႃႇၼႃႇ ပိူၼ်ႈၵေႃႈဢမ်ႇမီးတၢင်းၶၢၼ်ၸႂ် ဢမ်ႇဝႃႈတၢင်းယူႇလီၵေႃႈယဝ်ႉ ဢမ်ႇဝႃႈတၢင်းမၢၵ်ႈမီးၵေႃႈယဝ်ႉ ဢမ်ႇဝႃႈတၢင်းပဵၼ်ယူႇလွင်ႈၼႃႈၵၢၼ်ၵေႃႈယဝ်ႉ တၢင်းႁၵ်ႉတၢင်းပႅင်းၵေႃႈယဝ်ႉ လုၵ်ႈလၢင်းၵေႃႈယဝ်ႉ ၸိူဝ်းၸဝ်ႈပိူၼ်ႈမီးတၢင်းသိုဝ်ႈယူဝ်း ယူႇၼႂ်းပိင်ႇၺႃႇၺၢၼ်ႇ ယူႇတၢင်းပၢႆးဝူၼ်ႉ ယူႇတၢင်းၼမ်ႉၵႂၢမ်းတၢင်းလၢတ်ႈ ယူႇတၢင်းႁဵတ်းယဝ်ႉ ပိူၼ်ႈတေမီးတၢင်းၶိုၼ်ႈယႂ်ႇ ယဝ်ႉၵေႃႈတေမီးတၢင်းမၼ်ႈၵိုမ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးၵူၼ်းၵေႃႉလႂ် မၢပ်ႇလႆႈမၢပ်ႇ မႂ်လႆႈမႂ် ငိတ်ႈလႆႈငိတ်ႈ မီးပိင်ႇၺႃႇၺၢၼ်ႇ ဢဝ်ဢႃႇပိင်ႇၺႃႇၼၼ်ႉ မႃးပေႉၵိၼ်ပိူၼ်ႈ မၢပ်ႇလႆႈမၢပ်ႇ ဢဝ်တိၵ်းတိၵ်း ပိူၼ်ႈပၼ်ဢဝ်တိၵ်းတိၵ်း ပိူၼ်ႈပၼ်ၵူႈၵူႈတိၵ်းတိၵ်း ၵူၺ်းၼႃႇ ဢမ်ႇတႅၼ်းၶိုၼ်းပိူၼ်ႈသေပွၵ်ႈ ၸႃႉၸိူဝ်းၼႆႉ တူၺ်းဢဝ်ၶႃႈ။ ယူႇဝၢၼ်ႈ ၶၢႆႉပၢႆႈၽႅတ်ႇထႅင်ႈဝၢၼ်ႈ၊ ယူႇမိူင်း ၶၢႆႉပၢႆႈၽႅတ်ႇထႅင်ႈမိူင်း။ တွင်းဝႆႉႁႂ်ႈလီလီၶႃႈ ၵူၼ်းႁဝ်း ပၢႆႈၽေးၼမ်ႉၽေးၼႂ်း ၽေးၽိုၼ်းၽေးၾႆး ၽေးၽူၼ်ၽေးလူမ်း မၼ်းပၢႆႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ၼမ်ႉတေၼွင်း ပိူၼ်ႈႁႂ်ႈပၢႆႈ ပၢႆႈလႆႈ၊ ၽူၼ်လူင်လူမ်းလူင်တေမႃး ပိူၼ်ႈပၢႆႈ ပၢႆႈလႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵူၼ်းႁဝ်း ပေႃးဢထၢင်ႇဝႃႈ တေပၢႆႈဝူတ်ႈပၢႆႈၵၢမ်ႇ ၸႃႉၸိူဝ်းၼႆႉ တေပၢႆႈၼီႈၵႂႃႇ ၸႃႉၸိူဝ်းၼႆႉ ဢမ်ႇပူၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဝူတ်ႈၵၢမ်ႇၼၼ်ႉ ဝႃႈႁဝ်းၶႃႈပၢႆႈၵႂႃႇယူႇတီႈလႂ်ၵေႃႈယဝ်ႉ မိူၼ်ၼင်ႇမၢင်ၵေႃႉ လႆႈႁိပ်းၽိတ်းပိူင်ႁိုင်ပိူင်ၼႂ်းမိူင်းၶႄႇ ပၢႆႈမႃးယူႇမိူင်းထႆး ၵမ်းလိုၼ်းသုတ်း ပိူၼ်ႈသွၵ်ႈၵႂႃႇသွၵ်ႈမႃးၺႃး ၵေႃႈၺႃးမၢပ်ႇမႂ်ယူႇလႄႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၸိူဝ်းၸႃႉပိူၼ်ႈမီးၼႃႈၵၢၼ် တႃႇတီႈတႃႇၺွပ်းပလိၵ်ႈယေး ပိူၼ်ႈႁၢမ်ႈၺႃးၵေႃႈယဝ်ႉ ဝူတ်ႈၵၢမ်ႇမၼ်းၸွမ်းယူႇတႃႇသေႇ ၽီၼိူဝ်ႁူဝ်ႁဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၽီၼိူဝ်ၵွင်ၵေႃႈ မၼ်းတေႁေႃႈႁဝ်းလူင်းငရၢႆးဝၼ်းလႂ် မၼ်းၵေႃႈလႆတင်းသဵင်ႈ။ ပေႃးၵုသူဝ်ႇႁဝ်းမၼ်းသဵင်ႈ ဝၼ်းဝဝ်းမၼ်းမွင်ၵႂႃႇ ဢၵုသူဝ်ႇၼၼ်ႉ မီးဢႃႇၼႃႇယဝ်ႉၼႆၵေႃႈ ၶၢၼ်ၸႂ် ပီႈၼွင်ႉႁဝ်းၶႃႈ ပဵၼ်ယေႃးၵႃႇၼႃႇ ၶၢၼ်ၸႂ် ဢမ်ႇမီးၽႂ်လုမ်းလႃး။ တႆးၵေႃႉတႆးသေႈ ယၢမ်ႈၵိၼ်မူၼ်ႈၵိၼ်ပျေႃႇၸွမ်းၵၼ် ၵေႃႈၽၢတ်ႇၵေႃႈယၢၼ်ႁၢႆလၢႆသဵင်ႈဢႃႉ ပီႈၼွင်ႉႁဝ်းၶႃႈ။ ပေႃးဢမ်ႇမီးငိုၼ်းၶမ်းမႃးယဝ်ႉ ၼၼ်ႉၼႃႇ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ မိူဝ်ႈၽွင်းယၢမ်းၼင်ႇၼၼ်ၼၼ်ႉ ႁဵတ်းဝူတ်ႈႁဵတ်းၵၢမ်ႇ ႁင်းပိူၼ်ႈမၢပ်ႇမႂ် ငိတ်ႈဢဝ်ပီႈပီႈၼွင်ႉၼွင်ႉ ၵႂႃႇလႅၼ်ပိူၼ်ႈ ႁႂ်ႈပိူၼ်ႈလူင်းဢလၢင်း ႁႂ်ႈပိူၼ်ႈလႆႈလူႉလႆႈသုမ်း တူဝ်ၸဝ်ႈၵဝ်ႇ ဢဝ်ငိုၼ်းၶမ်းပိူၼ်ႈမႃး ပဵၼ်ႁူဝ်သႅၼ်ႁူဝ်လၢၼ်ႉသေလႄႈ တူဝ်ၵဝ်ႇၵႂႃႇမူၼ်ႈၵႂႃႇပျေႃႇယူႇၼႂ်းပၢၼ်ၵူၼ်း မူၼ်ႈပျေႃႇလႆႈ 3 ပီ 4 ပီ 5 ပီၼႆႉ ဢမ်ႇတၼ်းထိုင် 10 ပီ ငိုၼ်းၶမ်းတီႈဝႃႈလီၼၼ်ႉၵေႃႈ ဝဝ်းမွင်ၵႂႃႇတင်းသဵင်ႈ ၵမ်းလိုၼ်းသုတ်းၵေႃႈ မႃးၶၢၼ်ၸႂ်ၼႃႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ ၵႂၢမ်းပူႇၼၢႆးႁဝ်း ထိုင်လႆႈတႅမ်ႈဝႆႉဝႃႈ သိုဝ်ႉၵိၼ်ဢမ်ႇမူတ်း ၵူတ်ႉၵိၼ်ဢမ်ႇႁိုင် ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉၵူတ်ႉတေႃႇပိူၼ်ႈၼႆႉ ၵေႃႈမီးတၢင်းမၼ်ႈၵိုမ်းလႆႈၶႃႈ။ ဢမ်ႇဝႃႈတၢင်းပဵၼ်ယူႇတူဝ်ၸဝ်ႈၵဝ်ႇ လွင်ႈၼႃႈႁိူၼ်းၵေႃႈယဝ်ႉ လွင်ႈတၢင်းမၢၵ်ႈမီးၵေႃႈယဝ်ႉ ၵွပ်ႈသင်လႃႇ မီးလုၵ်ႈလၢင်း လုၵ်ႈလၢင်းၵေႃႈလီဢၢႆပိူၼ်ႈလူး။ ပေႃႈၵဝ်ပဵၼ်ၵူၼ်းငိတ်ႈပိူၼ်ႈ ပေႃႈၵဝ်ပဵၼ် မႄႈၵဝ်ပဵၼ်ၵူၼ်းၶီႈမၢပ်ႇၶီႈမႂ်တေႃႇပိူၼ်ႈ လီဢၢႆၼႃႇ ၵေႃႈတေပၢႆႈပႅတ်ႈပေႃႈမႄႈၵဝ် ၸွင်ႇႁၼ်ၶႃႈ။ မၼ်းပဵၼ်ၼင်ႇၼႆၶႃႈ လုၵ်ႈလၢင်းႁဝ်းၵေႃႈပဵၼ်ၵူၼ်းၼၼ်ႉၼႃႇ လုၵ်ႈလၢင်းႁဝ်းၵေႃႈ လီဢၢႆယွၼ်ႉပိူၼ်ႈသေလႄႈ ၵေႃႈတေယူႇၸွမ်းႁဝ်းဢမ်ႇလႆႈၼၼ်ႉၼေႃႈ။ ပေႃးပဵၼ်ၼင်ႇၼႆၵေႃႈ ဢၼ်ၼႆႉဢမ်ႇလႆႈသႄႉလႆႈၼႄတေႃႇၽႂ်လႂ်ၼေႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈပီႈၼွင်ႉတႆးႁဝ်းၶႃႈ ပွင်ႇၸႅင်ႈလႅင်းလီဝႃႈ ပၢၼ်ပဵၼ်ၵူၼ်းပႅၵ်ႉသမ်ႉဝႃႈ မွင်ပွၵ်ႈတၢင်းယူႇလီမၢၵ်ႈမီး ငိုၼ်းၶမ်းပိတ်ႉၸေးၼမ်လိူင် ႁဝ်းတေလႆႈမႃးထိူင်းဢိတ်းၼိုင်ႈၵေႃႈ မၼ်းပၼ်တၢင်းၶိုၼ်ႈယႂ်ႇ ပၼ်တၢင်းမၼ်ႈၵိုမ်းႁဝ်း မၼ်းတေဢမ်ႇႁဵတ်းႁႂ်ႈႁဝ်းလႆႈႁိူင်ႈၵိူင်ႈၵႂႃႇတၢင်းလႂ် ၵွပ်ႈပိူဝ်ႈတၢင်းမိူၵ်ႈလိူင်ႈၼၼ်ႉ ႁဝ်းဢမ်ႇလႆႈႁဵတ်းၼႆဢႃႈၶႃႈ။ ပီႈၼွင်ႉႁဝ်းၶႃႈ ပၼ်ၼိၼ်ပၼ်ႁႅင်း မွင်ၵေႃႉၵေႃႈ ၵွပ်ႈပိူဝ်ႈဝႃႈ ဢလူဝ်ႇ လွၵ်ႇဢွၼ်ႇလုၵ်ႈဢွၼ်ႇၵၢပ်ႈပၢၼ်မႂ်ႇၼေႃႈ ႁူမႅတ်ႈတႃမႅတ်ႈ ႁူၵျွတ်ႈတႃၵျွတ်ႈ ႁူထွတ်ႈတႃထွတ်ႈ လႆႈႁၼ်ၵူႈမဵဝ်းမဵဝ်းသေလႄႈ လေႃးၽမၼ်းၵိူတ်ႇမႃးၼႂ်းမၢၵ်ႇဢွၵ်းဢေႃ ၶႂ်ႈလႆႈဢၼ်ၼၼ်ႉ ၶႂ်ႈမီးဢၼ်ၼႆႉ ၵူၺ်းၼႃႇဝႃႈ ဢမ်ႇႁဵတ်းႁၢင်ႈသၢင်ႈပွင်ဢီႈသင်ယဝ်ႉ ႁဵတ်းၵႂႃႇႁဵတ်းမႃး ပိူၼ်ႈလႅၼ်ၵႂႃႇ မွင်ၵေႃႉလႆႈသုမ်းၼိူဝ်ႉသုမ်းတူဝ် မွင်ၵေႃႉလႆႈသုမ်းႁိူၼ်းသုမ်းယေး မွင်ၵေႃႉလႆႈသုမ်းပိတ်ႉၸေး ဢမ်ႇၶႂ်ႈပဵၼ်ၼႆလႄႈ ယွၼ်းၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်း ၵႃႈၼၼ်ႉၵူၺ်းၶႃႈ ဢမ်ႇလႆႈသႄႉဢမ်ႇလႆႈၼႄ ပီႈၼွင်ႉႁဝ်းၶႃႈၼေႃႈ။ သင်ၸိူင်ႉၼင်ႇဝႃႈ မၼ်းၸိုဝ်ႈမၼ်းၸႂ်ႈၵေႃႈဢဝ် ပေႃးမဝ်ၵေႃႈႁႂ်ႈမၼ်းပႅတ်ႈ ပေႃးမၼ်းၶႅမ်ႉလႅပ်ႈၵေႃႈ မၢႆတွင်းဝႆႉသေလႄႈ ပၢၼ်ၵူၼ်းၵဝ်တေဢမ်ႇမိူၵ်ႈဢမ်ႇလိူင်ႇဢႃႈ ၵဝ်တႄႉ ၵဝ်တေႁဵတ်းၵၢၼ်လီ ၵွင်းမူးၵုသူဝ်ႇ မၵ်းမၼ်ႈမၼ်ႈၵိုမ်းယူႇၼႂ်းသဵၼ်ႈတၢင်း တီႈပေႃးတေလႆႈလႆႈဢဝ် ဢေႃးဝႃႇတ ပုတ်ႉထ ၵေႃးတမ ၽြႃး မႃးပိုၼ်ၽႄႈပျႃးၼႄပၼ်ၵၼ် ၵေႃႈသႃႇထု ဢၼုမေႃးတၼႃႇၸွမ်းၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်းၶႃႈၼေႃႈ ၵႂႃႇပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင် ၵႂႃႇတီႈဝၢၼ်ႈၵျေႃႇလႄးဢေႃႈ တီႈႁိူၼ်းပေႃႈလဵင်ႉတွင်ၶႃႈ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်ၶႃႈၼေႃႈ။ တေယူႇၽၢႆႇၶႂႃမိုဝ်းၼၼ်ႉၶႃႈ တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၼေႃႈ။ ပီႈၼွင်ႉတၢင်းမိူင်းၽၢင် ၸႆးပရႃႇၵၢၼ် ပီႈၼွင်ႉမႄႈဢၢႆ ပီႈၼွင်ႉဝဵင်းႁႅင် ပီႈၼွင်ႉတၢင်းမႄႈတႅင်ၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းမိူဝ်ႈၼႆႉၼေႃႈ ပွၵ်ႈတေႃႇႁူး ဝၼ်းပုတ်ႉ တီႈ 22 လိူၼ် 12 မႂ်ႇၼႆႉၶႃႈ။ ၵျႃႇသပတေး ဝၼ်းၽတ်း တီႈ 23 မိူဝ်ႈၽုၵ်ႈၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 24 ၸၼေႇ ဝၼ်းသဝ် တီႈ 25 ၶႅမ်ႉလီၼႃႇၶႃႈ။ ယဝ်ႉၵေႃႈ လိူၼ် 12 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 27 ၼၼ်ႉၼေႃႈ။ ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉလႃးလႃး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ပူႇၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼ်းၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ၵမ်းတေမႃးသပ်းလႅင်းၼႄၵၼ်ၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ သင်မွၵ်ႇၵွၼ်ႇမေႃလၢတ်ႈၵႂၢမ်းမႃး ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မွၵ်ႇၵွၼ်ႇ သင်ဝႃႈမွၵ်ႇၵွၼ်ႇ မေႃလၢတ်ႈၵႂၢမ်းမႃး မွၵ်ႇၵွၼ်ႇ သင်ဝႃႈမွၵ်ႇၵွၼ်ႇ မေႃလၢတ်ႈၵႂၢမ်းလႆႈ မၼ်းတေၶႆႈမွၵ်ႇၼႄ မွၵ်ႇၵွၼ်ႇ မၼ်းႁူႉယူႇ သူၽႂ်သမ်ႉၽိတ်းၼၼ်ႉ မွၵ်ႇၵွၼ်ႇ မၼ်းၶႆႈမွၵ်ႇၵေႃႈ ဢမ်ႇၸၢင်ႈႁဵတ်းႁိုဝ် ႁဝ်းႁႃႁူႉပွင်ႇလႄႈ သင်ဝႃႈႁဝ်း သေၵမ်း။ မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းမႃး မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းၼႆႉ မၼ်းတေၶႂ်ႈမွၵ်ႇၼႄ။ မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းမႃး မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းၼႆႉ မၼ်းတေၶႂ်ႈမွၵ်ႇၼႄ မွၵ်ႈၵွၼ်ႇ မၼ်းႁူႉယူႇသူၽႂ်သမ်ႉၽိတ်းၼၼ်ႉ မွၵ်ႈၵွၼ်ႇ မၼ်းၶႂ်ႈမွၵ်ႇၵေႃႈ ဢမ်ႇၸၢင်ႈႁဵတ်းႁိုဝ် ႁဝ်းႁႃႁူႉပွင်ႇလႄႈ သင်ဝႃႈဢဝ်ၸႂ်သုၼ်ႇတူဝ်ၽႂ်မၼ်းဝႃႈ ဢၼ်ႁၢင်ႈလီၵူဝ်ယဵၼ်ပဵၼ်ႁၢင်ႈၸႃႉ မၼ်းၼမ်ထိုင်တီႈဢၼ်ႁဝ်းႁဵတ်းဢၼ်ၼၼ်ႉ ပွင်ႇၸႂ်ႁၼ် တူၺ်းထိုင်မွၵ်ႈၵွၼ်ႇသေၵမ်း။ မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းမႃး မွၵ်ႈၵွၼ်ႇ သင်ဝႃႈမွၵ်ႈၵွၼ်ႇ မေႃလၢတ်ႈၵႂၢမ်းၼႆႉ မၼ်းတေၶႂ်ႈမွၵ်ႇၼႄ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး သဵတ်ႈၸႃႇတြႃး မဵတ်ႉတႃႇတြႃး ၵဵဝ်ႇၸႃႇၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၸိုဝ်ႈၸမ်ႉပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈၼေႃႈ။ သင်မွၵ်ႈၵွၼ်ႇ မေႃလၢတ်ႈၵႂၢမ်းမႃး ထွမ်ႇၶိင်ႇၶၢဝ်း ဢယႃႇၸႃႇဢၢႆဝၢၼ်ႈမိူင်း ၵတ်းငႅၼ်းငႅၼ်းၼင်ႇၼႆၵေႃႈ ဢလူဝ်းလူဝ်း မၵ်းႁူဝ်ၸႂ်မၼ်းၵီႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵူဝ်း မိူင်းလဵၼ်းၶႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင် ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပွတ်ႇၸေႇတီႇပၢၼ်ၵဝ်ႇ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ လႆႈတီႈလဵဝ်ၵူၺ်းၶႃႈ တၢင်းလၢၼ်ႇသွင်ပုၼ်ႉၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈဢေႃႈ။ ပီႈၼွင်ႉတၢင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁဝ်းၶႃႈလႆႈသုတ်းၶၢႆႉ တီႈႁဝ်းၶႃႈၵႂႃႇပုၵ်ႈၸေႃႇၼေႃႈ။ ၶႅၼ်းတေႃႈၵႂႃႇပုၵ်ႈၸေႃႇၵၼ် တီႈလဵၼ်ႇ 5 ၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပႄႉ ၶၢႆၵူၺ်ၼၼ်ႉၼေႃႈ။ ပေႃးမႃးတၢင်းတူၵ်းဝဵင်းၵဵင်းႁၢႆး ပူၼ်ႉသႅင်ႇၼမ်ႉမၼ်းၽီႇထီႇ တၢင်းတူၵ်းဝဵင်းၵဵင်းႁၢႆးမႃးၵေႃႈ တေယူႇၽၢႆႇၶႂႃမိုဝ်းၼၼ်ႉၼႃႇၼေႃႈ။ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉၼၼ်ႉ တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆၵူၺ် ဢွၼ်တၢင်းတီႈတေထိုင်သီႇယႅၵ်ႈလဵၼ်ႇ 5 ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး သီႇယႅၵ်ႈလဵၼ်းႁႃႈ တေယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈၼၼ်ႈၼေႃႈ။ တီႈၵဝ်ႇႁဝ်းၶႃႈ လႆႈၽိတ်ႈပၢင်မိူဝ်းဝႆႉပၼ်ယဝ်ႉၶႃႈ။ ပီႈၼွင်ႉတၢင်း ဢိူင်ႇဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 တီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉဢေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႇၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉမႄႈသူၺ် ပေႃႈလဵင်ႉဝဵင်းပႃႇပဝ်ႈၶႃႈ ၵူၼ်းပွၵ်ႉတဝ်ႈႁူး ၵၢင်ၶိုၼ်း ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၼ်းပွၵ်ႉတဝ်ႈႁူး ဝၢႆး 6 မူင်းၵၢင်ၶမ်ႈ ဝၼ်းပွၵ်ႉတဝ်ႈႁူးၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႉတဝ်ႈႁူးၵၢင်ၶိုၼ်း။ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ယႃႇႁူႉၶႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉၺႃး ဝၼ်းၸၼေႇ ဝၼ်းသဝ်ၼေႃႈ။ ယဝ်ႉၵေႃႈ ပွၵ်ႉတဝ်ႈႁူးၵၢင်ဝၼ်းၼၼ်ႉ ၵိူတ်ႇဝၼ်းပွၵ်ႉတဝ်ႈႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼႂ်းဝၼ်းပွၵ်ႉတဝ်ႈႁူးၼၼ်ႉ ပိူၼ်ႈႁွင်ႉဝႃႈ ပွၵ်ႉတဝ်ႈႁူးၵၢင်ဝၼ်း။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တီႈပိူၼ်ႈလႄႇၵၼ်ငိူင်ႉဝႄႈၵေႃႈ ပွၵ်ႉတဝ်ႈႁူးၵၢင်ဝၼ်း၊ ဢမ်ႇလႄႇၵၼ်ၵႂႃႇသိုဝ်ႉၵေႃႈ ပွၵ်ႉတဝ်ႈႁူးၵၢင်ဝၼ်း၊ ၵၢင်ၶိုၼ်း ဢမ်ႇလႄႇၵႂႃႇသိုဝ်ႉၺႃးၵၢင်ဝၼ်း၊ ၵၢင်ဝၼ်း ဢမ်ႇလႄႇၵႂႃႇသိုဝ်ႉၺႃးၵၢင်ၶိုၼ်း ၶွင်ဝၼ်းပွၵ်ႉတဝ်ႈႁူးၼၼ်ႉၶႃႈ။ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ၵေႃႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးဢေႃႈ။ မႄႈၶၸၢၼ်းပုင်ႇၼမ်ႉမႆႈ မႄႈၶၸၢၼ်းပုင်ႇၼမ်ႉမႆႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇ ႁိူၼ်းတႅၵ်ႉသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၵဵင်းလၢဝ် ပီႈၼွင်ႉမိူင်းပၢဝ်ႉ သိုဝ်ႉလူတ်ႉလႃးၵႃးၶီႇ မိူဝ်ႈၽုၵ်ႈလႆႈၶႃႈ။ ၵူၺ်းၼႃႇ ပေႃးပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 24 ၼၼ်ႉ လႆႈလီၼေႃႈ။ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇ ဝၼ်းမိူဝ်ႈၼႆႉၵေႃႈ လႆႈၵၼ်လၢႆလမ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၼႂ်းလိူၼ် 12 မႂ်ႇၼႆႉၵေႃႈ မီးၵျႃႇသပတေး ဝၼ်းၽတ်း တီႈ 23 မိူဝ်ႈၽုၵ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼေႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 24၊ ၸၼေႇ ဝၼ်းသဝ် တီႈ 25၊ တၼင်းလႃႇ ဝၼ်းၸၼ် တီႈ 27 ဝၼ်းလိူၼ် 12 မူၼ်းၼၼ်ႉၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ ၼင်ႇပၢတ်ႈၼိုင်ႈၵေႃႈ ၸႅတ်ႈၸေးလွင်ႈသီႁႂ်ႈလီလီ တူၺ်းဝၼ်းလီသေလႄႈ ၶိင်ႇၼႃႇလီ ၵွင်းမွင်းယၢမ်းဝႃႈ တေသိုဝ်ႉၵၢင်ၼႂ်လႆႈၼႄႇ ၵၢင်ၶမ်ႈလီၼေႃႈ။ တိူင်ပၢင်ဢုပ်ႇဢူဝ်း ဢမ်ႇပွင်ႇၸႅင်ႈလႅင်းလီၵေႃႈ တွင်ႈထၢမ်တီႈမၢႆၽူင်းၶဝ် ပေႃးၸေးလေးပၢၼ်ၵဝ်ႇထႅင်ႈလႆႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆးၼႃးဝၢႆဢေႃႈ ၵႂႃႇတီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ။ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၶႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵႃႇရီႇ တီႈပိူၼ်ႈၶၢႆၵိရိယႃႇ ၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈမႄႈၼႃႉ ဢမ်ႇၸႂ်ႈမိူင်းၼႃႉၼေႃႈ ဝၢၼ်ႈမႄႈၼႃႉ တေယူႇၵႄႈၵၢင်ၵဵင်းလၢဝ်လႄႈမႄႈတႅင်ၶႃႈ။ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်းၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ် တီႈသႅင်ႇပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပေႃးလုၵ်ႉမႄႈတႅင်မႃး တေမႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း လုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈၼၼ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇဢေႃႈ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈ ႁဵတ်းႁၢင်ႈႁဵတ်းၽၢင်သေလႄႈ ယႃႇပေၼုင်ႈၶူဝ်းလဵင်း ယႃႇပေၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈ သွမ်ႇထဝ်ႈၼေႃႈ။ ၼုင်ႈၶူဝ်းလဵင်းသီလွင်ႇ သီလႅင်ၼႄႇ သီပိူၵ်ႇမၢၵ်ႇၸွၵ်းၼႄႇ သီၶမ်းၼႄႇ သီၶၢဝ်ၼႄႇ သီၶွင်ႇၼႄႇ လူဝ်ႇလူဝ်ႇ သီတီႈႁိူဝ်ႈႁိူင်းပိူင်းသႂ်ၶႃႈ ပီႈၼွင်ႉႁဝ်းၶႃႈ။ ဢဝ်ၶီႈတဝ်ႈတႃ ဢူင်မိုဝ်းသွင်ၽၢႆႇသေလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇၼေႃႈ။ ပဵင်းလူင်လၵ်းတႅင်ႇ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ မူင်းပွၵ်ႉသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ၵႂႃႇတီႈမူင်းပွၵ်ႉသၼ် ၵႂႃႇတီႈသၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ ၵႂႃႇပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇယႂ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 23 ၼႂ်းလိူၼ် 10 ႁူဝ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 12 မႂ်ႇ။ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ ပေႃးပဵၼ်လိူၼ် 12 ပဵၼ်လိူၼ်မၵ်ႉၶမ်း ၵူၼ်းလုၵ်ႈဝၼ်းဢင်းၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းဢင်းၵႃႇ ပေႃးပဵၼ်လိူၼ် 12 ၼေႃႈ ပီႈၼွင်ႉႁဝ်းၶႃႈ။ လိူၼ် 12 ၶိူဝ်းတႆးႁဝ်း ၽိင်ႈထုင်းတၢင်းႁၢင်ႈလီၵေႃႈ ၵၢၼ်ယုၵ်ႉယွင်ႈ လွင်ႈပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၶွင်ၶူးမေႃတႆးႁဝ်းလႄႈ ပိၼ်ႇလၢႆႈပၢၼ်ၽိူၼ်ၵၼ် ၼႂ်းလိူၼ် 12 ပီႈၼွင်ႉႁဝ်းၶႃႈၼေႃႈ။ ပၢႆပွတ်းပွႆးၵထိင်ႇၶႃႈ။ မိူဝ်ႈၼႆႉၵေႃႈ လူၵႂႃႇလၢႆၵျွင်း ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈ တီႈလႆႈၵျိူဝ်းၸႃး ပုၵ်ႈၸေႃႇမိတ်ႈ ပုင်ႇႁၢင်ႈၶႅပ်းႁၢင်ႈ မႃးၵူဝ်းၵႂၢႆႇၵေႃႈ လႆႈပဵၼ်ၸဝ်ႈတႃႇၼၸွမ်းၶႃႈႁဝ်း ပေႃးၸေးလေး။ မိူဝ်ႈၼႆႉၵေႃႈ လူထႅင်ႈလၢႆၵျွင်း ဢၼုမေႃးတၼႃႇ သႃႇထုၼေႃႈ။ ယဝ်ႉၵေႃႈ ပၢႆပေႃး ပွႆးသူင်ႇပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇၵေႃႈ ၸမ်ၶဝ်ႈမႃးလွႆးလွႆးယဝ်ႉၶႃႈၼေႃႈ။ ဝၼ်းဢင်းၵႃႇ တီႈ 13 ၼႂ်းလိူၼ်ႁူဝ်တီႈ 12 ၵေႃႈတေပဵၼ်ဝၼ်းသုတ်းသဵင်ႈ လိူၼ် 12 ပီႈၼွင်ႉတႆးႁဝ်း။ ပေႃးထိုင်ဝၼ်းပုတ်ႉထႁူး တီႈ 13 တေပဵၼ်ဝၼ်းလိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ တႄႇငဝ်ႈ ပိၼ်ႇလၢႆႈ သၵ်ႉၵရဵတ်ႈပီတႆး ပဵၼ် 2118 ၼီႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉဝၼ်းထုၼ်းၼေႃႈ ၸူမ်းၸွမ်း ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉမိူင်းပၢႆး ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပႃးၵၼ်ၵႂႃႇပုၵ်ႈၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႉၶႃႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တၢင်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇဢေႃႈ။ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ပဵၼ်ဝၼ်းဢွၼ်တၢင်းသုတ်း ဢမ်ႇလီႁဵတ်းလီငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၵၼ်လႄႈ ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး တေႃႉၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ႁဵတ်းပွႆးပၢင်ၶႅၵ်ႇ ငိူင်ႉဝႄႈၶႃႈ မိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ ပဵၼ်ဝၼ်းၽီၵိၼ်ၽီဢေႃႈ။ ဢမ်ႇလီတေၸႃႉ မီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ပဵၼ်ၼင်ႇၼႆၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ တၢင်းႁိူင်းပိူင်းသႂ် ၽြႃးတီႈသႅင်ၶီႈတူၵ်းသႂ်ႇ ၼင်ပၢတ်ႇသွင် ၼင်ပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇ ၼင်ပၢတ်ႇ 27 ၸိုဝ်ႈဝႃႈ သမၼယၢမ်း ယၢမ်းလီ လူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ပိူၼ်ႈႁၢင်ႈၶိူင်ႈၵၢၼ်ၵျွင်းႁွင်ႈဝတ်ႉ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ် ႁူမ်ၸူမ်းႁပ်ႉတွၼ်ႈ ၼႂ်းလိူၼ် 12 မူၼ်း လိူၼ်မူၼ်းႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2117 ၼီႈၼေႃႈ။ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸွႆႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵျိူဝ်းၸႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈလႆႈလီထူၼ်ႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်းႁူဝ်ႁွၵ်ႈၵိၼ်မိူင်း ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းတႃႇတီႈတေတေႃႉ ပီႈၸေးၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈ ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆးလႄႈ 12 မူင်း ၵၢင်ဝၼ်းတဵင်ႈ တေႃႇပေႃးထိုင် ဝၢႆးမူင်းၶႂၢႆး သွင်ၶိင်ႇၼႆႉ လႆႈလီၼႃႇၼေႃႈ။ မိူဝ်ႈၽုၵ်ႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၸိူဝ်းၸႃႉတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈၵေႃႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူၼ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်ႇ မႄႈပႃႈၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ ၵႂႃႇပုၵ်ႈၸေႃႇမႃးဝႆႉၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉယူၼ်း ပီႈၼွင်ႉပလွင် ပဢူဝ်း ပီႈၼွင်ႉၶႄႇ ပီႈၼွင်ႉယၢင်း ပီႈၼွင်ႉၵလႃး တီႈပိူၼ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ပိူၼ်ႈတေတႆႈၵၼ်တင်းၼမ် ပုၵ်ႈၸေႃႇတၢင်းႁိူဝ်ႈပိူင်သႂ်သႅင်ၽႆးၸွမ်းၵၼ် ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 27 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉမၵ်းမၼ်ႈမၼ်ႈၵိုမ်း ယူႇၼႂ်းၵၢၼ်ၼပ်ႉယမ်ၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈတေတႆႈၵၼ်တင်းၼမ်ၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ။ ပီႈၼွင်ႉမိူင်းတႆးလႄႈမိူင်းထႆး တေၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး လိူၼ်မႂ်ႇၵိုတ်း 2 ဝၼ်းၵႃႈၼၼ်ႉၵူၺ်းၶႃႈ။ မီးဝၼ်းၸၼေႇ ဝၼ်းသဝ် တီႈ 25 တၼင်းၼူၺ်ႇ ဝၼ်းတိတ်ႉ တီႈ 26 2 ဝၼ်းၼႆႉၵူၺ်းၼေႃႈ။ လိူၼ်မူၼ်းၼၼ်ႉ လီတေၼႃႈႁိူၼ်းၶႃႈ။ ၵူၺ်းၼႃႇ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ လႆႈလီၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းၼၢႆးလၢင်းၶိူဝ်းၵေႃႈ ပုၵ်ႈၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင်။ ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ် 8 ၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ တင်းယိင်းလႄႈၸၢႆး ၸၢႆးလႄႈယိင်း ယုၵ်ႉတူဝ်ယေႃးၶိင်း ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵႂႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်ႉတွၼ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်ႉတွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးၽၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းလႆႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈသၢင်ႈပႃႇရမီႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႈပၼ် ႁႂ်ႈဝႃႇသၼႃႇႁိူဝ်ႈႁိူင်းပိူင်းသႂ် ၶမ်ႈၼႂ်ၼၼ်ႉၵေႃႈ ပႃႇရမီႇၶိုၼ်ႈယႂ်ႇမၢၵ်ႈမီးသေလႄႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး လႆမႃးၼွင်းမႃး ငိုၼ်းၶမ်းဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝူၼ်ႉတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃးသျႃးမႃး မျႃးသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။